မႂ်ႇသုင်ၶႃႈ ပီႈၼွင်ႉ ၽူႈထွမ်ႇငိၼ်း မႂ်ႇသုင်ၶႃႈၼေႃႈ၊ မႂ်ႇသုင်ၵူႈၵူၼ်းၶႃႈ။ မႂ်ႇသုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈတူၺ်းၶၢဝ်ႇငၢဝ်း မီးၶၢဝ်ႇငၢဝ်း ပေႃႈၵပ်းလုၵ်ႈၶဝ် ၶဝ်ပေႃႈလုၵ်ႈတေၽိတ်းၵၼ် ၶဝ်ပေႃႈလုၵ်ႈထဵင်ၵၼ် ၶဝ်ပေႃႈလုၵ်ႈတေပႅတ်ႉလႅၼ်ၵူၼ်းမိူင်းတႆးႁဝ်းထႅင်ႈ ၶဝ်ပေႃႈလုၵ်ႈတေၽၢမ်းတႃၵူၼ်းမိူင်းတႆးႁဝ်းၶႃႈထႅင်ႈယဝ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ပေႃႈမၼ်းပဵၼ်မၢၼ်ႈ လုၵ်ႈမၼ်းယင်းပဵၼ်ၵူဝ်းၶဵဝ်ပၢင်ၾႃႉ ပီႈၼွင်ႉၼႃႇ တေပႅတ်ႉလႅၼ်ၵူၼ်းမိူင်းတႆးႁဝ်းၶႃႈထႅင်ႈယဝ်ႉ။ မိူဝ်ႈလိူၼ်ပူၼ်ႉ လၢႆလိူၼ်ပူၼ်ႉမႃးၵေႃႈ ငႃႈငမ်း ငႃႈငမ်းၵၼ်ၶိုၼ်းၼႃႇ ပီႈၼွင်ႉ။ ယိုဝ်းၵၼ်ထွင်ႈထႅင်ႈၵမ်းၼႆႉၵေႃႈ ယဵၼ်ၵႂႃႇပႅတ်ႈႁႃႉ ဝႃႈဢုပ်ႇၵၼ်လႆႈယဝ်ႉ ပီႈၼွင်ႉၶႃႈၼႃႇ။ တီႈတႄႉၶဝ်ဢုပ်ႇၵၼ်သေႇသေႇဢႃႉ ပီႈၼွင်ႉၶႃႈ။ တီႈတႄႉမၼ်းၼႆႉ ၶဝ်ဢုပ်ႇၵၼ်သေႇသေႇ မၼ်းႁဵတ်းႁႂ်ႈၵူၼ်းၵူဝ်ၵူၼ်းတႆးႁဝ်းၶႃႈၼႆႉ ၵူၼ်းပီႈၼွင်ႉပွတ်းႁွင်ႇႁဝ်းၶႃႈ ၵူဝ်ဢမ်ႇယုမ်ႇယမ် ၵူဝ်ၶဝ်ဢမ်ႇယုမ်ႇ ၵူဝ်ဝႃႈပီႈၼွင်ႉၵူၼ်းမိူင်းဢမ်ႇယုမ်ႇယမ်ၶဝ် ၶႄႈၼၼ်ႉဢေႇ ၶႄႈၽၢမ်းတႃပီႈၼွင်ႉၼႃႇ။ မၢၼ်ႈၸႂ်ႉႁဝ်းထွႆပွတ်းၸၢၼ်း ဢၼ်တီႈဝႃႈပၵ်းသဝ်းတင်ႈတပ်ႉဝႆႉဢိူမ်ႈၸမ် တိူင်းၶူဝ်လမ် မၢၼ်ႈၸႂ်ႉၶဝ်ထွႆ 10 တီႈ ပႂ်ႉတူၺ်းပီႈၼွင်ႉႁဝ်းၶႃႈၼႃႇ။ ၽိူဝ်ႇၵႃႈလႆႈထွႆဢႃႉ ပီႈၼွင်ႉႁဝ်းၶႃႈ။ ပေႃးမၢၼ်ႈထွႆၵေႃႈ မၢၼ်ႈၸႂ်ႉၵႃႈလႆႈထွႆဢႃႉ မီးတႄႉသူပ်းၵွၼ်ႇၼၼ်ႉၼႃႇ။ ပေႃးဝႃႈ ဢမ်ႇတၼ်းလႆႈထွႆလႄႈၼႆၵေႃႈ ၼၼ်ႉၼႃႇ ၵူၼ်းမိူင်းတေဝႃႈ ႁဝ်းတေဝႃႈ ၼၼ်ႉၼႃႇ မၼ်းပဵၼ်လုၵ်ႈမၢၼ်ႈတႄႉ မၼ်းထွမ်ႇၵႂၢမ်းမၢၼ်ႈတႄႉ ဢွင်ႈထွႆပႅတ်ႈၼၼ်ႉၼႃႇ မွင်းႁႂ်ႈလၢတ်ႈ မွင်းႁႂ်ႈမၢၼ်ႈလၢတ်ႈ ႁႂ်ႈၼႆၼႃႇ ပီႈၼွင်ႉၼႃႇ။ ၵူၼ်းမိူင်းတေဝႃႈမၼ်းႁဵတ်းၼႆၼၼ်ႉၼႃႇ ၸင်ႇဝႃႈ ႁဝ်းလႆႈတႄႉ တႃႇတေထွႆၼႆႉတႄႉ ဢမ်ႇလႆႈ မီး ႁဝ်းတိုၼ်းၽွမ်ႉသေႇသေႇ ၽွမ်ႉသေႇသေႇဢႃႉ ပီႈၼွင်ႉၼႃႇ ၽွမ်ႉယိုဝ်းဢႃႇသီႇဢႅတ်ႉသ်ၼႆႉၼၼ်ႉ ၽွမ်ႉသေႇသေႇဢႃႉ။ တႃႇၽွမ်ႉတႃႇယိုဝ်းမၢၼ်ႈၼႆႉ လႅင်းလၢတ်ႈလူမ်းလၢတ်ႈလႅင်း လၢတ်ႈဢဝ်လၢႆလၢႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢၼ်ၼႆႉၵေႃႈ မၼ်းတေၽၢမ်းတႃလႄႈ ပႅတ်ႉလႅၼ်ၵူၼ်းမိူင်းႁဝ်းတႆးႁဝ်းၶႃႈလႄႈ ပီႈၼွင်ႉပွတ်းႁွင်ႇႁဝ်း လႄႈ ၸႃႉဢၼ်ပၼ်ဢဵၼ်ပၼ်ႁႅင်းၶူဝ်းၶဵဝ် သိုၵ်းၶူဝ်းၶဵဝ် သိုၵ်းၵိၼ်ၸၢင်ႈဢၼ်ၼၼ်ႉၵူၺ်းၼႆ ပီႈၼွင်ႉၼႃႇ။ ႁဝ်းလူဝ်ႇလႆႈတူၺ်းလီလီ လူဝ်ႇလႆႈလေႉလႃႇတူၺ်းၵၢၼ်မိူင်းလီလီ ပီႈၼွင်ႉၼႃႇ။ ၵၢၼ်မိူင်းဢၼ်ၶူဝ်းၶဵဝ်လဵၼ်ႈမိူဝ်ႈလဵဝ်ၼႆႉလႄႈ ၵၢၼ်မိူင်းဢၼ်မၢၼ်ႈလဵၼ်ႈမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ႁဝ်းတေတူၺ်းလီလီ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈတင်းသဵင်ႈ ဢၼ်ႁဝ်းၶႃႈသုမ်းမၢၼ်ႈမႃးယူႇ ၸဵမ်မိူဝ်ႈပၢၼ်ၵမ်ႇၽႃႇပွၵ်ႈသွင်ႁၢၼ်ႉတေႃႇမႃးမိူဝ်ႈလဵဝ်ၼႆႉၼႆႉ ႁဝ်းၶႃႈသုမ်းပၢၼ်ၸဝ်ႈၾႃႉၶဝ်သုမ်း ဢမ်ႇၸႂ်ႈႁဝ်းတိုၵ်းၵၼ်ၼႆလႄႈ ႁဝ်းသုမ်းၶဝ်ဢမ်ႇၸႂ်ႈ ပီႈၼွင်ႉႁဝ်းၼႃႇ ၼႃႇ။ ပၢၼ်တေႃႇပၢၼ်မႃးၼႆႉ ၼေႃႈ ပၢၼ်ၸဝ်ႈၶုၼ်သႃႇ ၵေႃႈဢမ်ႇၸႂ်ႈလႆႈဝႃႈ ႁဝ်းတိုၵ်းၶုၼ်သႃႇ တိုၵ်းမၢၼ်ႈၼၼ်ႉလႄႈ သုမ်းမၢၼ်ႈၼႆႉ သမ်ႉပေႃးလႆႈၵႂႃႇၶႄႉလႅင်း ၵေႃႈလႆႈၵႂႃႇပၼ်မၢၼ်ႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼႃႇ။ ၸဵၼ်ႇၸႃႇလႆႈလီလီ တိုၵ်းမၢၼ်ႈၼႆႉလႄႈ သမ်ႉပေႃးလႆႈၵႂႃႇၶႄႉလႅင်းပၼ်မၢၼ်ႈ သမ်ႉပေႃးၵၢၼ်မၢၼ်ႈၵႂႃႇၼၼ်ႉၼႆႉ ဢမ်ႇၸႂ်ႈၶႃႈ။ ဢၼ်တီႈၵူၼ်းမိူင်းတႆးႁဝ်းၶႃႈၼႃႇ သုမ်းမၢၼ်ႈၼႆႉၼႆႉ သုမ်းလူၺ်ႈလၢႆးပရိယႄႇ သုမ်းလူၺ်ႈၵၢၼ်မိူင်း။ ၵၢၼ်မိူင်းၵူၼ်းမိူင်းတႆးႁဝ်းၶႃႈ ဢမ်ႇတၼ်းၶဝ် ဢမ်ႇတၼ်းမၢၼ်ႈ။ မၢၼ်ႈၼႆႉၼႆႉ မိူဝ်ႈၽွင်းယၢမ်းၵမ်ႇၽႃႇပွၵ်ႈသွင် ဢွၼ်တၢင်းၵမ်ႇၽႃႇပွၵ်ႈသွင်ၼႆႉ ၶဝ်လေႉလႃႇဝႆႉ ၵၢၼ်မိူင်းၼွၵ်ႈမိူင်း မိူင်းၵူႈမိူင်းမိူင်းဢႃႉ မႃးမိူင်းၵျႃႇပၢၼ်ႇ မိူင်းဢင်းၵိတ်ႉ မိူင်းၵလႃး ပီႈၼွင်ႉႁဝ်းၼႃႇ ႁဝ်းတေဝႃႈ တေလၢတ်ႈၵၼ် ပဵၼ်သိုၵ်းတိုၼ်းမႃး။ မၢၼ်ႈၼႆႉ ၶဝ်လဵၼ်ႈႁႂ်ႈၵေႃႉၵူၼ်းမီး လဵၼ်ႈၵေႃႉၵူၼ်းမီးပိင်ႇၺႃႇ လဵၼ်ႈႁႂ်ႈၵေႃႉၵူၼ်းၵတ်ႉၵူၼ်းၶႅၼ်ႇ လဵၼ်ႈႁႂ်ႈၵေႃႉယီႈပုၼ်ႇ ၵျႃႇပၢၼ်ႇ ၵႂၢမ်းထႆးၼႆႉ ယီႈပုၼ်ႇၼေႃႈ ၵႂၢမ်းၼၼ်ႉၼႃႇ ၸႄႈပႅၼ်ႇ ၵျႃႇပၢၼ်ႇ ပီႈၼွင်ႉၼေႃႈ။ ၵေႃႈလႆႈ ၶဝ်လႆႈတၢင်းႁူႉ ပၢႆးႁူႉပၢႆးႁၼ် ၵူၼ်းၼွၵ်ႈမိူင်း သေလႄႈၼႆ လၢႆးလဵၼ်ႈၵၢၼ်မိူင်းၶဝ်ၼႆႉ ၶဝ်လႆႈၵႂႃႇသွၼ်တၢၼ်းၵျွင်း တီႈၵျႃႇပၢၼ်ႇ တႃႇတေမႃးတေႃႇသူႈၶိုၼ်းဢင်းၵိတ်ႉ ပီႈၼွင်ႉႁဝ်းၼႃႇ တႃႇတေမႃးတေႃႇသူႈဢင်းၵိတ်ႉ ဢၼ်ဢူမ်ဢိုၼ်မိူင်းၶဝ်ဝႆႉယူႇၼၼ်ႉ မိူဝ်ႈၵမ်ႇၽႃႇပွၵ်ႈသွင်ဢၼ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပေႃးလၢတ်ႈၶႃႈ ၸိူင်ႉၼၼ် တီႈၼၼ်ႈၼၼ်ႉမႃးၼႆ မၼ်းတေယၢဝ်း ပီႈၼွင်ႉၵၼ်ၼႃႇ။ ၵွပ်ႈပိူဝ်ႈၼႆ မၢၼ်ႈၼႆႉ မၼ်းလဵၼ်ႈယူႇတၢင်းၼွၵ်ႈမိူင်းဢႃႉၼႃႇ ပီႈၼွင်ႉဢႃႉ။ ၵူၺ်းၼႃႇ ပၢၼ်ၸဝ်ႈၾႃႉႁဝ်းၼႆႉ သမ်ႉတိုၵ်ႉလဵၼ်ႈယူႇၼႂ်းမိူင်းႁဝ်းၼႃႇ ပီႈၼွင်ႉၼႃႇ။ လဵၼ်ႈၼႂ်းမိူင်းႁဝ်း ၼႂ်းမိူင်းႁဝ်းၼႆႉ လဵၼ်ႈၵူၺ်း လဵၼ်ႈၼႂ်းမိူင်းႁဝ်းၵူၺ်း ဢမ်ႇၵႃး လဵၼ်ႈယူႇၼႃႈတီႈၽႂ်ၼႃႈတီႈမၼ်း မိူၼ်သိုၵ်းတႆးႁဝ်းႁဵတ်းမိူဝ်ႈလဵဝ်ၼႆႉ ပီႈၼွင်ႉၼႃႇ။ ပၢၼ်ၸဝ်ႈၾႃႉမိူဝ်ႈၵူႈပွၵ်ႈၵေႃႈ လဵၼ်ႈယူႇၼႃႈတီႈၽႂ်ၼႃႈတီႈမၼ်း ၸဝ်ႈၾႃႉမွၵ်ႇမႆႇၵေႃႈ လဵၼ်ႈယူႇတီႈၸဝ်ႈၾႃႉမွၵ်ႇမႆႇ၊ ၸဝ်ႈၾႃႉမိူင်းမိတ်ႈဝႃႈ ၸဝ်ႈၾႃႉသႅၼ်ဝီဝႃႈ ၸဝ်ႈၾႃႉတီႈလႂ်ၵေႃႈ တီႈလႂ်ၵေႃႈ လဵၼ်ႈယူႇၸွမ်းၼႃႈတီႈၵုမ်းၵမ် ၽႂ်ၼႃႈတီႈၵုမ်းၵမ်မၼ်းၼၼ်ႉၵေႃႈ ပေႃးလႃႈတႄႉတႄႉ မၼ်းပဵၼ်ၸိူင်ႉၼၼ် ပီႈၼွင်ႉၼႃႇ။ မိူၼ်မိူဝ်ႈလဵဝ်ၼႆႉလီလီ မိူၼ်မိူဝ်ႈလဵဝ်ၼႆႉ ႁဵတ်းလီလီလႃႇၼႆ မၼ်းၵေႃႈပိူင်ႈၵၼ်ၵူၺ်း။ မိူဝ်ႈလဵဝ်ၼႆႉ မၼ်းတိုၵ်ႉလႃႇၼႆ ၵူၼ်းမိူင်းတႆးႁဝ်းၶႃႈ ပႆႇႁွင်ႉၸဝ်ႈၾႃႉ ပိူၼ်ႈႁွင်ႉဝႃႈ ၸဝ်ႈဢူႈၼႆၼႃႇ၊ ၸဝ်ႈဢူႈပၢင်ႇၾႃႉ၊ ၸဝ်ႈဢူႈၸဝ်ႈယွတ်ႈသိုၵ်း ၼေႃႈ၊ လႄႈၵေႃႈ ၸဝ်ႈဢူႈယၢင်ႇၵေႃႈ ၸဝ်ႈဢူႈပၢင်ႇလႅင်းသႂ်၊ ၸဝ်ႈဢူႈပူႇလူင်မူၼ်း ၼႆၵၼ်ၼႃႇ ပီႈၼွင်ႉၵၼ်ၼေႃႈ။ ၵွပ်ႈၼၼ် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ႁဝ်းၶႃႈတင်းသဵင်ႈ ဢၼ်ႁဝ်းၶႃႈသုမ်းမၢၼ်ႈမႃးၼႆႉ ၸႂ်ႈလႄႈဝႃႈ ႁဝ်းသုမ်းလူၺ်ႈဢဵၼ်ႁႅင်းလႄႈ တိုၵ်းၶဝ် ႁဝ်းပေႉမၢၼ်ႈမႃး ဢမ်ႇၸႂ်ႈၶႃႈ ပီႈၼွင်ႉ။ ႁဝ်းၶႃႈသုမ်းပရိယႄႇၵၢၼ်မိူင်းမၢၼ်ႈတင်းမူတ်း ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၵၢၼ်မိူင်းမၢၼ်ႈၼႆႉ ႁဝ်းၶႃႈပႆႁဵတ်းသၢင်ႈၵၢၼ်မိူင်းမႃး ၸုမ်းပီႈၼွင်ႉတႆးႁဝ်းၶႃႈ ယိပ်းၵွင်ႈၵၢင်ႇလၢၵ်ႈၼႃးလႄႈ ၽူႈဢွၼ်ႁူဝ်တႆးႁဝ်းၶႃႈတင်းသဵင်ႈၼၼ်ႉၼႆႉ သုမ်းပရိယႄႇမၢၼ်ႈၼႃႇ ပီႈၼွင်ႉၶႃႈၼႃႇ။ မၢၼ်ႈၼႆႉ တိုၵ်းပေႉတႆးႁဝ်းၼႆႉလႄႈ ဢဝ်မၢၵ်ႇမိုဝ်းၸိုၼ်းယၢမ်းဢွင်ႇ ၼိုင်ႈသႂ်ႇ ၼိုင်ႈသႂ်ႇ ဢိင်ပႅတ်ႈဢွင်ႇပွႆႇ ပွႆႇမၢၵ်ႇဢၼုမဵဝ်းပွႆႇ မႃး မၢၵ်ႇၽိဝ်းဢွင်ႇပွႆႇ ပွႆႇလႄႈ မၼ်းပေႉႁဝ်း ဢမ်ႇၸႂ်ႈၶႃႈ ပီႈၼွင်ႉ။ မၼ်းၸႂ်ႉပိင်ႇၺႃႇလွၵ်းလၢႆး လႄႈ လိၼ်ၵၢၼ်မိူင်းၼႆႉလႄႈ မၼ်းပေႉႁဝ်း။ မိူၼ်မိူဝ်ႈလဵဝ်ၼႆႉ မၼ်းလဵၼ်ႈယူႇၼႆႉ ပီႈၼွင်ႉၶႃႈ၊ မၼ်းလဵၼ်ႈၵၢၼ်မိူင်းလၢႆလၢႆၼၼ်ႉၼႃႇ။ ၵၢၼ်သိုၵ်းမၼ်းပႆႇလဵၼ်ႈ မိူဝ်ႈလဵဝ်ၼႆႉ လဵၼ်ႈၵၢၼ်မိူင်း။ ၵမ်းၵႂႃႇလဵၼ်ႈႁႂ်ႈၵေႃႉၼိုင်ႈ ၵမ်းႁွင်ႉၵႂႃႇ မိူၼ်ၼင်ႇၵမ်းပူၼ်ႉမႃးၼႆႉ ႁွင်ႉပလွင် ယၶႅင်ႇ တဢၢင်းၼေႃႈ ပီႈၼွင်ႉၼေႃႈ။ ယဝ်ႉႁွင်ႉတဢၢင်းႁေ ႁွင်ႉယၶႅင်ႇႁေ ႁမ်ႉႁွင်ႉၵူဝ်းၵၢင်ႉႁေ ၵႂႃႇဢုပ်ႇၵၼ်တီႈမိူင်းလႃး ၼႆႉ ပီႈၼွင်ႉၶႃႈ။ ၵႂႃႇဢုပ်ႇၵၼ်လွင်ႈ ၵႂႃႇဢုပ်ႇၵၼ်တီႈမိူင်းလႃး ပီႈၼွင်ႉၶဝ်ဝႃႈ ၼႂ်းၸဵတ်းၸုမ်းၼၼ်ႉ FPNCC ၼႂ်းၸဵတ်းၸုမ်းၼၼ်ႉ သမ်ႉႁွင်ႉဢဝ်သၢမ်ၸုမ်းၵူၺ်း ၵႂႃႇဢုပ်ႇထႅင်ႈ ပီႈၼွင်ႉၼႃႇ။ ႁွင်ႉသၢမ်ၸုမ်းၼၼ်ႉၵူၺ်း ၵႂႃႇဢုပ်ႇ ပေႃးၵႂႃႇဢုပ်ႇမႃးသမ်ႉ လႆႈသင်လႃႇၼႆ မိူၼ်ၼင်ႇ ၵူဝ်းၵၢင်ႉၼႆႉလႄႈ ၶဝ်မီးပရသူပ်းၵၢၼ်ၼႂ်းၵႂၢမ်းထႆး ၶဝ်တူဝ်တူပ်းတႃႁၼ်မႃး ပီႈၼွင်ႉၼႃႇ။ မိူၼ်ၼင်ႇၵူဝ်းၵၢင်ႉၼႂ်းၶၢင်ၼႆႉ ၶဝ်ႁဵတ်းယိင်းၶျၢမ်းယေးၸွမ်းမၢၼ်ႈမႃးၼႆႉ 17 ပီ ၶၢင် ၵူဝ်းၵၢင်ႉၵေႃႈမိူၼ်ၵၼ် ပီႈၼွင်ႉၼႃႇ။ ႁဵတ်းႁႂ်ႈၵူဝ်းၵၢင်ႉ ႁဵတ်းႁႂ်ႈၶၢင်ၼႆႉၵေႃႈ သမ်ႉပေႃးလႆႈယိုဝ်းၶိုၼ်းမၢၼ်ႈ မိူဝ်ႈလဵဝ်ၼႆႉ။ မိူဝ်ႈၵူႈပွၵ်ႈၵေႃႈ ၶၢင်ၼႆႉ ဢဝ်ႁဵတ်းယိင်းၶျၢမ်းယေးၸွမ်းမၢၼ်ႈ မိူဝ်ႈပၢၼ် ၸဝ်ႈၶုၼ်သႃႇ တိုၵ်ႉႁိူဝ်ႈႁိူင်းမိူင်းတႆး မိူင်းတႆး MTA ၼၼ်ႉ ၶုၼ်သႃႇ တိုၵ်ႉႁိူဝ်ႈႁိူင်းၼၼ်ႉ ပီႈၼွင်ႉၶႃႈၼႃႇ သိုၵ်းတႆး မိူင်းတႆးဢႃႇမီႇၼၼ်ႉ MTA ၼၼ်ႉၵေႃႈ ၶၢင်တိုၵ်ႉ ႁဵတ်းယိင်းၶျၢမ်းယေးၸွမ်းမၢၼ်ႈယူႇ၊ ၵူဝ်းၵၢင်ႉၵေႃႈ ႁဵတ်းယိင်းၶျၢမ်းယေးၸွမ်းမၢၼ်ႈယူႇ၊ SSPP ၵေႃႈ ႁဵတ်းယိင်းၶျၢမ်းယေးၸွမ်းမၢၼ်ႈ၊ လႄႈၵေႃႈ ဝႃႉၵေႃႈ ႁဵတ်းယိင်းၶျၢမ်းယေးၸွမ်းမၢၼ်ႈယူႇ ပီႈၼွင်ႉၶႃႈၼႃႇ။ မိူဝ်ႈၸိူင်ႉၼၼ်ၵေႃႈ ႁဵတ်းယူႇ။ ၵွပ်ႈၼၼ်ၼႆ ဝၢႆးလင်မႃးၼႆႉၼႆ ႁဵတ်းသင်လႃႇၼႆ ၶၢင်သမ်ႉတႅၵ်ႇၶိုၼ်းလႃႇၼႆ ပီႈၼွင်ႉႁဝ်းၶႃႈ။ ပေႃးမၢၼ်ႈႁူႉၼႃႇ မိူဝ်ႈၽွင်းမၼ်းႁဵတ်းယိင်းၶျၢမ်းယေး တင်းၸွမ်းၸိူဝ်းၼႆႉၼႆ မၼ်းၵေႃႈယိုဝ်းၽႂ်လႄႈ မၼ်းၵေႃႈယိုဝ်းၵဝ် ၵေႃႈယိုဝ်းယၶႅင်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မၼ်းဝၢႆႇလင်ပၼ်ၸုမ်းတင်း NCA လႄႈ တင်းၸုမ်း FPNCC မၼ်းဝၢႆႇၼႃႈၵႂႃႇၸူးယၶႅင်ႇၸုမ်းလဵဝ်ၵူၺ်း။ မၼ်းတေႃႇပၼ်ယၶႅင်ႇၼႆႉ ပေႉပၼ်ၼႂ်းၵူၼ်းဝၢၼ်ႈၵူၼ်းမိူင်းၼႆႉ တၢႆမၢၵ်ႈတၢႆမိူဝ်ႈ ပၢႆႈၶဝ်ႈၼႂ်းဘင်ႇၵလႃႇတဵတ်ႉ ၸိူဝ်းၼႆႉ ပီႈၼွင်ႉႁဝ်းၼႃႇ။ ပၢႆႈၵႂႃႇၼႂ်းမုသလိမ်ႇၶဝ်ၼႆႉ ပၢႆႈပီႈၼွင်ႉၵူၼ်းၼၢင်း မုသလိမ်ႇ ရူဝ်ႇႁိၼ်ႇၵျႃႇ ရူဝ်ႇႁိၼ်ႇယႃႇၼႆႉ ပၢႆႈၶဝ်ႈမိူင်းထႆး ပၢႆႈၶဝ်ႈမိူင်း ဘင်ႇၵလႃႇတဵတ်ႉႁဝ်း ၸိူဝ်းၼႆႉ ပီႈၼွင်ႉႁဝ်း ယူႇတၢႆၵေႃႈ ပႆၽဝ်ၽၢၼ်ႇၽဝ်မိူင်းမၼ်း မၢၼ်ႈၼႆႉ ႁမ်ႉတႄႉႁမ်ႉဝႃႈ မိူၼ်ၸိူင်ႉၼၼ်ၼႃႇ ပီႈၼွင်ႉႁဝ်းၼႃႇ။ မိူဝ်ႈၽွင်းဢွင်ႇသၢၼ်းၸူႇၵျီႇ ပဵၼ်ဢၸူဝ်းယႃႉ လူင်ပွင်ၸိုင်ႈမိူင်းမၢၼ်ႈယူႇၼၼ်ႉၼႃႇ ဢီႇၼၢင်းယွမ်တွင်ႇႁႅင်ၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ပေႃးၼၼ် ႁဝ်းၶႃႈလၢတ်ႈၸိူင်ႉၼႆၼႆ ပီႈၼွင်ႉႁဝ်းၶႃႈႁူႉဝႃႈ ၵဝ်လႆႈၼႆ မၢၼ်ႈၼႆႉ မၼ်းၸႂ်ႉပရိယႄႇလႄႈ မၼ်းပေႉႁဝ်းၶႃႈၵူၺ်း။ မၼ်းၸႂ်ႉၵၢၼ်မိူင်းလႄႈ မၼ်းလူမ်ႉတႆးႁဝ်းၶႃႈလႆႈ။ မၼ်းၸႂ်ႉၵၢၼ်မိူင်းႁႂ်ႈလူမ်ႉပီႈၼွင်ႉၸၢဝ်းၶိူဝ်း သိုၵ်းၸၢဝ်းၶိူဝ်းၵၼ်လႄႈ ၵူႈမူႇၵူႈၸုမ်းၼႃႇ ပီႈၼွင်ႉၼႃႇ။ ဢၼ်ၼႆႉ ၵဝ်ၶႃႈၵေႃႈ ယၢမ်ႈလၢတ်ႈမႃးယဝ်ႉ။ ၵွပ်ႈပိူဝ်ႈၼၼ် မိူဝ်ႈလဵဝ်ၼႆႉ တႆးႁဝ်းၶႃႈၼႆႉၵေႃႈ ယင်းယူႇၽၢႆႇတႂ်ႈပရိယႄႇမၢၼ်ႈယူႇ ယင်းယူႇၽၢႆႇတႂ်ႈပရိယႄႇမၢၼ်ႈယူႇ။ ပေႃးႁႃပီႈၼွင်ႉတႆးတင်းသဵင်ႈၼႃႇ ဢမ်ႇလႆႈယူႇၽၢႆႇတႂ်ႈပရိယႄႇမၢၼ်ႈ ပေႃးၼႆတႄႉ ၵၢၼ်တႆးႁဝ်းၵေႃႈ တေၶိုၼ်ႈယႂ်ႇ၊ ၵၢၼ်ၸၢဝ်းၶိူဝ်းႁဝ်း တေၶိုၼ်ႈယႂ်ႇ၊ ၵၢၼ်ၽႅၼ်ႇလိၼ်ႁဝ်း တေၶိုၼ်ႈယႂ်ႇ၊ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း တေႁိူဝ်ႈႁိူင်း တေၶိုၼ်ႈယႂ်ႇ ပီႈၼွင်ႉႁဝ်းၶႃႈ။ ႁဝ်းၵေႃႈ တေမီးၵွင်ႈမီးယၢင်ႇၶိုၼ်ႈမႃး ၼႂ်းသျၢၼ်းသတဵတ်ႉ 62,500 လၵ်းမႆးၼၼ်ႉ ႁဝ်းတေမီးၵွင်ႈမီးယၢင်ႇၶိုၼ်ႈမႃးၵမ်းလဵဝ် ပီႈၼွင်ႉၶႃႈၼႃႈ။ ၵွပ်ႈပိူဝ်ႈၼၼ်ၼႆ ႁဝ်းၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ဢၼ်ၵူၼ်းမိူင်းႁဝ်းၶႃႈ လႆႈထူပ်းတၢမ်ႇၽေး သပတၽေး ၼႃႈ ပီႈၼွင်ႉ ၽေးဢထူၺ်ႇထူၺ်ႇ ၽေးၵူႈမဵဝ်းမဵဝ်းၼႆႉၼေႃႈ ႁူင်တႅၵ်ႈၼႆႉၼႃႈ ဢၼ်ယၢဝ်းမိူဝ်ႈလဵဝ်ၼႆႉ ၵမ်းလႆႈပၢႆႈ ၵမ်းလႆႈၶၢႆႉ ၵမ်းလႆႈၼၼ်ႉ ဢၼ်ၼၼ်ႉ မိူဝ်ႈပီႈၼွင်ႉႁဝ်းၵႂႃႇၶၢႆႉ ၵူႈလၢႆၵူႈတီႈ တင်းမိူင်းယၢင်းလႅင်ၼႆႉသင် တင်းမိူင်းတႆးႁဝ်းလႆႈသင် ၵေႃႈပီႈၼွင်ႉၵူၼ်းမိူင်းတႆး ၵူၼ်းမိူင်းၸၢဝ်းၶိူဝ်းလႆႈပၢႆႈၼႆႉ ၵွပ်ႈပိူဝ်ႈမၢၼ်ႈၼႆႉၼႃႈ ပီႈၼွင်ႉႁဝ်းၶႃႈ မၢၼ်ႈလၢႆလၢႆ မၢၼ်ႈႁဵတ်းလၢႆလၢႆလူး။ ၵေႃႈ ၵွပ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ၵဝ်ၶႃႈၸင်ႇမႃးလၢတ်ႈၼႄပီႈၼွင်ႉႁဝ်းၶႃႈဝႃႈ ဢၼ်ႁဝ်းၶႃႈသုမ်းမႃးၼႆႉ ဢမ်ႇၸႂ်ႈလႄႈ ႁဝ်းၶႃႈသုမ်း ၵွပ်ႈပိူဝ်ႈဢဵၼ်ႁႅင်းႁဝ်းၶႃႈဢေႇ၊ ႁဝ်းၶႃႈတိုၵ်းၵမ်ႇပေႉၶဝ် မၢင်မိူဝ်ႈၸိုၼ်းယၢမ်းႁဝ်းၶႃႈဢမ်ႇၼမ်လႄႈ ႁဝ်းၵၢၼ်ႉၵၼ်ၼႃႇ။ မၢၼ်ႈၽဵဝ်ႈတႆးႁဝ်းၶႃႈမႃးၼႆႉ ၶဝ်ႈတင်း 65 ပီ 75 ပီ တေႃႇႁၼ်ယၢမ်းလဵဝ်ၼႆႉၵေႃႈ မၢၼ်ႈၵေႃႈ ပႆႇၽဵဝ်ႈလႆႈမူတ်း ပီႈၼွင်ႉႁဝ်းၶႃႈၼႃႇ။ ၵႃႈၼႆႉ ပေႃးမႃးတႅတ်ႈတူၺ်းၵမ်းၼႆႉ SSPP တေၽဵဝ်ႈ RCSS လႆႈၼႆၵေႃႈ တိုၼ်းဝႃႈမၼ်းတိုၼ်းၽဵဝ်ႈဢမ်ႇလႆႈ ပီႈၼွင်ႉၶႃႈၼႃႇ။ တိုၼ်းဝႃႈတိုၼ်းၽဵဝ်ႈဢမ်ႇလႆႈ ပီႈၼွင်ႉၶႃႈၼႃႇ။ တိုၼ်းၽဵဝ်ႈဢမ်ႇလႆႈ ပီႈၼွင်ႉၶႃႈ။ SSPP ၼႃႇ တေၽဵဝ်ႈပီႈၼွင်ႉ RCSS ၶွင်ႇသီႇၵိုင်ႇၸိုင်ႈတႆး ပီႈၼွင်ႉသိုၵ်းၶူဝ်းလၢႆး သိုၵ်းၶူဝ်းလၢႆးႁဝ်းၶႃႈလႆႈႁႃႉၼႆ ႁႂ်ႈမၼ်းႁၢႆလၢႆပဵၼ်မူၼ်းမူၼ်းၼၼ်ႉတႄႉ မၼ်းတိုၼ်းလႆႈ ပီႈၼွင်ႉ မၼ်းတိုၼ်းလႆႈ ပီႈၼွင်ႉၶႃႈၼႃႇ။ ယႃႇပေဝႃႈၽဵဝ်ႈပျီႇတူႉၸိတ်ႉလႄႈလႃႈ ပီႈၼွင်ႉၶႃႈၼႃႇ၊ တမ်းပႆႇလႆႈၵွၼ်ႇ ပျီႇတူႉၸိတ်ႉ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉ ထၢမ်တူၺ်းလႄႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ႁဝ်းၶႃႈတင်းသဵင်ႈ ဢၼ်ႁဝ်းၶႃႈသုမ်းပရိယႄႇမၢၼ်ႈၼႆႉ ၵွပ်ႈပိူဝ်ႈၶုၼ်မိူင်းႁဝ်း ၽူႈဢွၼ်ႁူဝ် ဝၢင်းမူႇဝၢင်းၸုမ်း ဢဝ်ဝႃႇတတူဝ်ၸဝ်ႈၵဝ်ႇပဵၼ်ယႂ်ႇႁေလႄႈ ၼႃႇ ယိုၼ်းၸုၵ်းၼိူဝ်ဝႃႇတ ဢဝ်ဝႃႇတပဵၼ်တမ်ႇတိူင်း ဢဝ်ဝႃႇတပဵၼ်မၢႆလဵၵ်ႈၼိုင်ႈ ဢဝ်ဝၢၼ်ႈမိူင်းၼၼ်ႉ ဝႆႉပႃႈလင်သေ ဢဝ်ဝႃႇတဝႆႉပႃႈၼႃႈ ႁဵတ်းႁိုဝ်ၵေႃႈ ႁႂ်ႈဝႃႇတႁဝ်းလႆႈယူႇလႆႈလီလႆႈပဵၼ် ႁႂ်ႈဝႃႇတႁဝ်းလႆႈၶိုၼ်ႈယႂ်ႇမႂ်ႇသုင်ၼႆ ၵွပ်ႈပိူဝ်ႈၼၼ်လႄႈ ပေႃးမႃးထတ်းသၢင်တူၺ်းၼႆ ႁဵတ်းႁႂ်ႈၵၢၼ်မိူင်းတႆး ၵၢၼ်သိုၵ်းၸၢဝ်းၶိူဝ်း လႄႈ ၵၢၼ်သိုၵ်းတႆးႁဝ်းၶႃႈ ဝၢင်းမူႇဝၢင်းၸုမ်းၵေႃႈ ယုပ်ႈယွမ်း ၵၢၼ်သိုၵ်း ဢၼ်တီႈၶဝ်ၵဵပ်းသိုၵ်းၸိူဝ်းၼႆႉ ဢမ်ႇၸႂ်ႈဝႃႈ ၵၢၼ်သိုၵ်းၶဝ်ၶိုၼ်ႈယႂ်ႇၼႃႇ ၶူဝ်းသိုၵ်းၶူဝ်းၶဵဝ်ၼႃႇ ပီႈၼွင်ႉၼႃႇ။ ၵၢၼ်သိုၵ်းၵေႃႈဢမ်ႇၶိုၼ်ႈယႂ်ႇ ၵၢၼ်မိူင်းၵေႃႈဢမ်ႇၶိုၼ်ႈယႂ်ႇ ပီႈၼွင်ႉ။ မၼ်းမီးၵၢၼ်လၢႆးၵႃႉလၢႆးၶၢႆၶဝ်ၵူၺ်း။ တိုၵ်းလႆႈ RCSS ၶဝ်ႁႅင်းလႃႇ ၶဝ်ၽွၵ်ႈတၢင်းမႄးတၢင်းမၼ်းၵူၼ်းမိူင်းႁႃႉ ပေႃးထၢမ်ၼႆၸိုင် မၢင်တီႈၵေႃႈတေၸႂ်ႈယူႇ မၢင်တီႈတေဢမ်ႇၸႂ်ႈ။ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈဝႃႈ လူဝ်ႇတၢင်ႇမႆႉၼႃႇ လူဝ်ႇၶဝ်ႈၶုတ်း ဝႃႈႁႄႉ ဝႃႈငိုၼ်းဝႃႈၶမ်းၼႃႇ ဢသသ ဢၶျူၺ်ႇၶျူၺ်ႇ ၵူႈမဵဝ်းၼႃႇ။ ၵေႃႈလႄႈဝႃႈ ဢဝ်ၼႃႈတိူဝ်းဝႃႈ ႁဝ်းၼႆႉ တိုၵ်းလႆႈ RCSS ႁဝ်းမႄးပၼ်သဵၼ်ႈတၢင်းၵူၼ်းမိူင်း ပူၵ်းပွင်ၵူၼ်းမိူင်းၼႆ။ ဢၼ်ၼႆႉ ၵူၼ်းၼႂ်းပိုၼ်ႉတီႈ တေႁူႉလီသေၵဝ်ၶႃႈႁဝ်းၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈလွၵ်ႇတႃၵူၼ်းမိူင်းမဵဝ်းၼိုင်ႈ ပီႈၼွင်ႉၼႃႇ။ သဵၼ်ႈတၢင်းသၢႆတၢင်းၼၼ်ႉ မၼ်းမီးၵူမ်ႇ မီးပူဝ်ႉ မီးဢိုၼ် မီးဢုင်ၵႃႈယဝ်ႉ။ ပေႃးမိူင်းတႆးႁဝ်းၶႃႈ လႆႈလွတ်ႈလႅဝ်းသဝ်းၶူဝ်မႃး ႁဝ်းၶႃႈ တွင်ႈလႆႈသိူဝ်ႇယၢင်ႈသိူဝ်ႇၶမ်း ၵေႃႈလႆႈ ပီႈၼွင်ႉႁဝ်းၶႃႈၼႃႇ။ ၸႂ်ႈႁႃႉ။ ပေႃးမိူင်းတႆးႁဝ်းၶႃႈ လွတ်ႈလႅဝ်းသဝ်းၶူဝ်မႃးယဝ်ႉ ႁဝ်းမီးထၢင်ႇႁၢင်ႈယဝ်ႉ ႁဝ်းပူၵ်းပွင်ၵူၺ်းႁဝ်းယဝ်ႉၼႆ ႁဝ်းၶႂ်ႈသိူဝ်ႇၶမ်းၵေႃႈလႆႈ သဵၼ်ႈတၢင်း ၸိူင်ႉၼႆ ပီႈၼွင်ႉႁဝ်းၶႃႈ ယူႇတီႈႁဝ်းလူး။ မိူဝ်ႈလဵဝ်ၼႆႉ ပဵၼ်သမ်ႉ ႁဝ်းသိူဝ်ႇယၢင်ႈသိူဝ်ႇသင် ႁဝ်းသိူဝ်ႇပၼ်ၽႂ်ဢႃႈ၊ ႁဝ်းသိူဝ်ႇပၼ်မၢၼ်ႈ ႁဝ်းသိူဝ်ႇပၼ်သိုၵ်းၸၢဝ်းၶိူဝ်း ႁဝ်းဢမ်ႇလႆႈသိူဝ်ႇပၼ်တႆးၶႃႈလူး ပီႈၼွင်ႉၶႃႈ။ ၼႆႉၼႃႇ ပီႈၼွင်ႉၶႃႈ မိူၼ်ၼင်ႇ SSPP ၶဝ်သိူဝ်ႇပၼ်သိုၵ်းၸၢဝ်းၶိူဝ်း မိူဝ်ႈလဵဝ် သိူဝ်ႇပၼ်သဵၼ်ႈတၢင်းပၼ်သိုၵ်းၸၢဝ်းၶိူဝ်း သိူဝ်ႇပၼ်ၽႂ်လႃႇ၊ သိူဝ်ႇပၼ်ပီႈၼွင်ႉတဢၢင်းၶဝ် သိူဝ်ႇပၼ်ၵူဝ်းၵၢင်ႉၶဝ် သိူဝ်ႇတၢင်းၵႃႈ ႁဵတ်းပႃးၶူဝ်ႁေ ႁဵတ်းပႃးႁၢဝ်းၶူဝ်ႁေ ပၼ်ပိူၼ်ႈၶၢမ်ႈ ပၼ်ပိူၼ်ႈတႆႇ။ မိူၼ်ၼင်ႇ ဢမ်ႇယၢမ်ႈၽႅဝ် မူႇၸေႊ ၼမ်ႉၶမ်းၵေႃႈ ၶဝ်ၵေႃႈၽႅဝ်ႁွတ်ႈ မူႇၸေႊ ၼမ်ႉၶမ်း သီႇပေႃႉ လႃႈသဵဝ်ႈ ၵျွၵ်ႉမႄး မိူၼ်ၼင်ႇတဢၢင်းၶဝ်ၽႅဝ်မူတ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ SSPP ၶဝ်ႁဵတ်းယူႇမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼႃႇ သိူဝ်ႇပၼ်တၢင်းပိူၼ်ႈ ဝႃႉဢမ်ႇပႆႇဝႃႉ တၢင်းဢွၵ်ႇၶူင်း ဝႃႉပဝ်ႇဢီႇသၢင်း ဢမ်ႇမႃးတၢင်းတူၵ်းၶူင်း ပွတ်းႁွင်ႇ။ ပီၼႆႉ ၶူဝ်းၶဵဝ်သိူဝ်ႇပၼ်တၢင်းဝႃႉထႅင်ႈ ၵၢႆႇပၼ်ၶူဝ်ၶၢမ်ႈၶူင်းမႃးထႅင်ႈ ဢဝ်သိူဝ်ႈ SSPP ၶူဝ်းၶဵဝ်သမ်ႉ ၵႂႃႇသႂ်ႇပၼ်ဝႃႉ ပႆၶဝ်ႈမႃး ဢဝ်တၢင်ႇလူတ်ႉတၢင်ႇၵႃးၶဝ်ႈမႃး ယူႇၼႂ်းပွတ်းၶွင်မိူင်းတႆးႁဝ်းၶႃႈ ဢိၵ်ႇၼိုင်ႈ ၸိူဝ်းၼၼ်ႉၵႃႈ မႃးယူႇပႃးပွတ်းၸၢၼ်း ပွတ်းၸၢၼ်းတွၼ်ႈၵၢင် ပီႈၼွင်ႉႁဝ်းၶႃႈ။ ၼႆႉၼႃႇ SSPP ဢၼ်ႁဵတ်းယူႇမိူဝ်ႈလဵဝ်ၼႆႉ ပီႈၼွင်ႉၶႃႈၼႃႇ သိူဝ်ႇပၼ်တၢင်းပိူၼ်ႈၵူၺ်း။ ဢၢႆႈၸိူဝ်းၼႆႉ ၶဝ်ၶဝ်ႈမႃး ၸိူဝ်းၼႆႉ ၶဝ်ၶဝ်ႈမႃးႁဵတ်းသင်ပၼ် ပီႈၼွင်ႉႁဝ်းၶႃႈလႃႇ။ ၶဝ်ႁဵတ်းမႃးပူၵ်းပွင်မၼ်းသင်သင်လၢႆလၢႆၶႃႈယဝ်ႉ။ ၵဝ်ၶႃႈယၢမ်ႈလၢတ်ႈယဝ်ႉလူး တူဝ်ပိူၼ်ႈယူႇပၢင်သၢင်း ၸိူဝ်းၶႂ်ႈလွၵ်းၼႃးပိူၼ်ႈယူႇမိူင်းတႆး ယူႇၽႅၼ်ႇလိၼ်တႆးႁဝ်း။ တူဝ်မၢၼ်ႈယူႇယၢၼ်ႇၵုင်ႇ မၼ်းတလေး ၼေႇပျီႇတေႃႇ ၸိူဝ်းၶႂ်ႈလွၵ်းၼႃးမၼ်းယူႇမိူင်းတႆး ၸိူဝ်းၶႂ်ႈလွၵ်းၼႃးမၼ်းယူႇ ၸွမ်းလႅၼ်လိၼ် ၸွမ်းၼႃႈတီႈပီႈၼွင်ႉၸၢဝ်းၶိူဝ်းႁဝ်းၼႃႇ ပီႈၼွင်ႉ။ မၢၼ်ႈၼႆႉ ဢဝ်မိူင်းယၢင်း ပႃႇမႆႉပႃႇတွၵ်ႇ ဝႆႉဝႃႈငိုၼ်းၶမ်း၊ ဢဝ်မိူင်းတႆးႁဝ်း ဝႆႉဝႃႈငိုၼ်းဝႃႈၶမ်း၊ မိူင်းသူႈသမ်ႉ မူၺ်ႉပဵၼ်မေႃႇပႆယဝ်ႉ သႅင်မိူင်းသူႈႁဝ်း လီၵႃႈႁိုဝ်။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ဢဝ်မိူင်းၶၢင် မိူဝ်းၸႂ်ႉမိူင်းမၢၼ်ႈ၊ ဢဝ်မိူင်းယၢင်း မိူဝ်းၸႂ်ႉမိူင်းမၢၼ်ႈ၊ ဢဝ်ၶူဝ်းၶွင်ၼႂ်းမိူင်းတႆးၶဝ် မိူဝ်းၸႂ်ႉမိူင်းမၢၼ်ႈ။ ၼၼ်ႉၼႃႇ တူဝ်ၶဝ်ယူႇယၢၼ်ႇၵုင်ႇ ၼေႇပျီႇတေႃႇ၊ တူဝ်ၶဝ်ယူႇမၢၼ်ႈ တႄႇတွင်ႉၶဝ် သႆႈၶဝ် ဢၼ်ႁႃႁဵတ်းၵိၼ် တီႈပၢႆးမႃးမီးၶဝ်ၼႆႉ ယူႇၼႂ်းသိုၵ်းၸၢဝ်းၶိူဝ်း။ ၵွပ်ႈပိူဝ်ႈၼၼ်ၼႆႉ ၶဝ်ဢမ်ႇၶႂ်ႈပွႆႇသိုၵ်းၸၢဝ်းၶိူဝ်းၶဝ်ၶႃႈ၊ ၶဝ်ဢမ်ႇပွႆႇလႆႈ၊ ၶဝ်တိုၼ်းပွႆႇၼၼ်ႉၼႃႇ ပီႈၼွင်ႉၶႃႈ၊ ဢမ်ႇၶႂ်ႈပွႆႇဝႃႈ ယႃႇပေပၼ်ႁႂ်ႈပျီႇထွင်ႇၸုႁဝ်းလူႉလႅဝ်ၼႃႇ ၼၼ်ႉၼႃႇ ပီႈၼွင်ႉၶဝ်ၶႃႈ။ ပေႃးပျီႇထွင်ႇၸုလူႉလႅဝ်ၼႆ မၼ်းတေလႆႈယူႇၽႂ်ယူႇမၼ်း၊ ပေႃးယူႇၽႂ်ယူႇမၼ်းၼႆ တႃႇပႅတ်ႉပဵင်းသေ သဵၼ်ႈၶူၼ်ႁူဝ်ၼိုင်ႈၵူၺ်းၼႆ ဢၼ်ၶွင်မၼ်းယူႇၼႂ်းမိူင်းတႆးၼႆႉ မၼ်းတိုၼ်းလႆႈပဵၼ်ၸဝ်ႈၶွင်ဢႃႉ မၢၼ်ႈၼႆႉ။ ၽဵင်းတႄႇသဵၼ်ႈၶူၼ်ႁူဝ်ယၢႆးၵုင်ႇၵၢဝ် ဢၼ်တီႈၶွင်ယူႇၼႂ်းမိူင်းၶၢင် မိူင်းၵျၢင်း မိူင်းယၢင်း မိူင်းတႆး တင်းမူတ်းၼႆႉ မၼ်းမၢၼ်ႈၼႆႉ မၼ်းတေဢမ်ႇလႆႈပႅင်ႇယဝ်ႉ ဢမ်ႇလႆႈၵူဝ်ပႅင်ႇသင်သေမဵဝ်းဢႃႉ ပီႈၼွင်ႉၶဝ်ၼႃႇ။ ပေႃးဝႃႈ ဢၢႆႈပျီႇထွင်ႇၸုတႅၵ်ႇၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ၵေႃႈၵႂၢမ်းလၢတ်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ႁဝ်းၶႃႈသုမ်းမၢၼ်ႈၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈသုမ်းလူၺ်ႈဢဵၼ်ႁႅင်း ႁဝ်းၶႃႈသုမ်းပရိယႄႇ။ ဢၼ်ႁဝ်းၶႃႈသုမ်းလဵဝ်ၼႆႉ တႆးတိုၵ်းတႆး တႆးႁၢမ်းတႆး တီႈၼႆႈၵေႃႈ ပဵၼ်ပရိယႄႇမၢၼ်ႈၼႆႉ တင်းၶႄႇၼႆႉ တင်းဝႃႉၶဝ် ၼႆႉ ပီႈၼွင်ႉၶဝ် ၼႆႉ တႆးႁဝ်းၶႃႈသုမ်းၼႆႉ ၵူၼ်းမိူင်းၶဝ်သုမ်း ၽႅၼ်ႇလိၼ်တႆးႁဝ်းၶႃႈၵေႃႈသုမ်း ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈသုမ်း သုမ်းၵူႈၸၢတ်ႈၸၢတ်ႈ သုမ်းၵူႈလွင်ႈလွင်ႈ ဢၼ်ၼၼ်ႉ သုမ်းယူႇလဵဝ်ၼႆႉၼႃႇ။ ၵွပ်ႈပိူဝ်ႈ ၵူၼ်းလူင်ႁဝ်းၶႃႈ ဝၢင်းမူႇဝၢင်းၸုမ်း ဢဝ်ပိူၼ်ႈပဵၼ်ယႂ်ႇ ဢမ်ႇဢဝ်ၸၢဝ်းၶိူဝ်းႁဝ်းပဵၼ်ယႂ်ႇ ဢမ်ႇဢဝ်ၽႅၼ်ႇလိၼ်ႁဝ်းပဵၼ်ယႂ်ႇ ဢဝ်ၸၢဝ်းၶိူဝ်းပိူၼ်ႈပဵၼ်ယႂ်ႇ ဢဝ်ၸၢဝ်းၶိူဝ်းပိူၼ်ႈပဵၼ်ပေႃႈပဵၼ်မႄႈၶဝ်သေ ႁဵတ်းသၢင်ႈၵႂႃႇလႄႈ ႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ လႆၶၢမ်ႇတုၵ်ႉၶၢမ်ႇယၢပ်ႇမႃး ပီၼိုင်ႈယဝ်ႉပီၼိုင်ႈ ပီၼိုင်ႈယဝ်ႉပီၼိုင်ႈ ႁဵတ်းၼႆယူႇ တီႈၵူႈၶိင်ႇၵူႈၶၢဝ်းယၢမ်းၼႃႇ ပီႈၼွင်ႉၵူၼ်းမိူင်းတႆးၶဝ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ၶဝ်တေယိုဝ်းၵၼ် ယိုဝ်းၵၼ်ၼၼ်ႉ မၼ်းပဵၼ်လွင်ႈၽၢမ်းတႃဝႆႉ ပီႈၼွင်ႉၼႃႇ၊ လွင်ႈၵၢၼ်မိူင်း ၵဵမ်းၵၢၼ်မိူင်း ယိုဝ်းၵၼ်ပဵၼ်ဝၼ်းၵေႃႈလႆႈ ပီႈၼွင်ႉၶဝ် ပွၵ်ႈၸိူင်ႉၼႆ။ ပေႃးဝႃႈလုၵ်ႈပၢင်ႇၽႃႉဢမ်ႇတၢႆ လုၵ်ႈၸၢႆးသူႉဢမ်ႇတၢႆလူး ပီႈၼွင်ႉၶဝ်ၶႃႈ။ ပေႃးလုၵ်ႈပၢင်ႇၽႃႉဢမ်ႇတၢႆ ၸၢႆးသူႉဢမ်ႇတၢႆ မၼ်းယိုဝ်းပဵၼ်ဝၼ်း မၼ်းၽႂ်ဢမ်ႇဝႃႈသင် ပီႈၼွင်ႉၶဝ်ၼႃႇ။ ၵူၼ်းလူင်မၼ်းဢုပ်ႇၵၼ်ၼႆၼၼ်ႉၼႆႉ ပီႈၼွင်ႉၶႃႈ။ ၵွပ်ႈပိူဝ်ႈဝႃႈ မၼ်းပၢႆးမၢၵ်ႈမီး မၼ်းၵႂႃႇၸွမ်းၵၼ်တင်းဝႃႉလႄႈ တင်းမၢၼ်ႈ တင်းၶူဝ်းၶဵဝ်။ ပေႃးဢမ်ႇၵႂႃႇၸွမ်းၵၼ်လႆႈ မၼ်းတေႁေႃႈလူတ်ႉႁေႃႈၵႃး ၵႂႃႇၸွမ်းတႃႈၸွမ်းတၢင်း ၽိုၼ်ႉၽိုၼ်ႉ ပီႈၼွင်ႉၶဝ်ၶႃႈ။ RCSS ႁဝ်းၶႃႈႁဵတ်း NCA ၼႃႇ တမ်းႁေႃႈၵႃးၵႂႃႇလႆႈၸွမ်းၵၼ် တၢင်းၵွပ်ႈပိူဝ်ႈႁၢင်ႈဢႃႈ ၵွပ်ႈပိူဝ်ႈလၢႆးႁဵတ်းလၢႆးသၢင်ႈ RCSS ႁဝ်း မၼ်းမိူၼ်ၶူဝ်းၶဵဝ်လူး ပီႈၼွင်ႉၶဝ်ၶႃႈ။ ၵွပ်ႈပိူဝ်ႈၼၼ်ၼႆ ပီႈၼွင်ႉၵူၼ်းမိူင်းတႆးၶဝ်ၶႃႈ ဢဝ်တူဝ်လႆႈပွင်ႇၸႂ်ၼႃႇ လၢႆးၵၢၼ်မိူင်းမၢၼ်ႈ လၢႆးၵၢၼ်မိူင်းသိုၵ်းၶူဝ်းၶဵဝ် ဢဝ်ႁဵတ်းၼႆၼႆႉ ၵွပ်ႈပိူဝ်ႈၼၼ် ဝၼ်းမိူဝ်ႈၼႆႉၵေႃႈ ၵိုတ်းလိုၼ်းမူတ်းၵၼ်ၼႃႇ ပီႈၼွင်ႉၶႃႈၼေႃႈ။ ၵေႃႈၶႃႈတေမိူဝ်းႁိူၼ်းၼေႃႈၶႃႈ ပီႈၼွင်ႉၶႃႈ၊ ၶႃႈတေမိူဝ်းၶႃႈ။ မႂ်ႇသုင်ၶႃႈၼေႃႈ ၵူႈၵူၼ်း တီႈၶဝ်ႈမႃးထွမ်ႇၶၢဝ်ႇၶႃႈ ႁႂ်ႈပီႈၼွင်ႉႁဝ်း ပွင်ႇၸႂ်ၸွမ်းၵၢၼ်မိူင်း ၶူဝ်းၶဵဝ် ဝႆးဝႆးၼႃႇ ပီႈၼွင်ႉၶႃႈၼေႃႈ။ မႂ်ႇသုင်ၶႃႈၼေႃႈ။